ၶႃးဢွၵ်ႇမႃး ယဝ်ႉၵေႃႈ ႁဵတ်းႁႂ်ႈ ယူႇၶရဵၼ်းၶဝ် ဢဝ်တရူၼ်းၼၼ်ႉ ၶိုၼ်ႈမႃးမိၼ်ၼိူဝ်ၵၢင်ႁၢဝ်သေ ယိုဝ်းသႂ်ႇလႆႈၼႂ်းၵႂၢင်းႁိူဝ်းမိၼ်ၶွင်ရတ်ႉသျႃးၶဝ်။ ယဝ်ႉၵေႃႈ ႁေႃႈၵႃးၵႂႃႇ ဢၼ်ၼႂ်း ဢၼ်တီႈသႂ်ႇၸွမ်းၵႃးၸိူဝ်းၼၼ်ႉၵေႃႈ ႁေႃႈၵႃးၵႂႃႇသေလႄႈ လုၵ်ႉဢဝ်တီႈၵႃးၼၼ်ႉသေလႄႈ ဢဝ်တရူၼ်းၼၼ်ႉမိၼ်ၶိုၼ်ႈ ယဝ်ႉၵေႃႈ ပုင်ႈပဝ်ႉမၢႆသႂ်ႇတီႈၵႂၢင်းႁိူဝ်းမိၼ်တိုၵ်းၶွင်သိုၵ်းရတ်ႉသျႃး။ ၶိူင်ႈမိၼ်တိုၵ်းသိုၵ်းရတ်ႉသျႃး ဢၼ်ဝႃႈမီးၼမ်ႉၵတ်ႉတၢင်းၶႅၼ်ႇၼႃႇ ဢၼ်ဝႃႈၼၼ်ႉ လႆႈထုၵ်ႇယူႇၶရဵၼ်းၶဝ် ဢဝ်တရူၼ်းၼၼ်ႉ ၶဝ်ႈယိုဝ်း ႁဵတ်းႁႂ်ႈၶိူင်ႈမိၼ်တိုၵ်းၶွင်ရတ်ႉသျႃးၶဝ် သုမ်းၵႂႃႇ 41 လမ်းၶႃႈၼေႃႈ၊ 41 လမ်း။ ဢၼ်ၼႆႉ ႁဵတ်းႁႂ်ႈရတ်ႉသျႃးၶဝ်ၵေႃႈ တူၵ်းၸႂ်လႆႈတိုၼ်ႇတႄႉတႄႉဝႃႈၶႃႈၼေႃႈ။ ဢမ်ႇထၢင်ႇဝႃႈ ယူႇၶရဵၼ်းၶဝ်ၼႆႉ တေမီးၽႅၼ်လိုၵ်ႉသပ်းသွၼ်ႉမွၵ်ႈၵႃႈၼႆႉၼႆ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်း ၵူၼ်းၵမ်ႇၽႃႇလုမ်ႈၾႃႉၶဝ် လႆႈႁၼ်ဝႃႈ ယူႇၶရဵၼ်းၶဝ်ၼၼ်ႉ ၽိူမ်ႉထႅမ်ၼမ်ႉၵတ်ႉတၢင်းၶႅၼ်ႇၶဝ် ၶိုၼ်ႈမႃးလႆႈၼမ်တႄႉတႄႉ ၼႂ်းၶၢဝ်းတၢင်းပၢင်တိုၵ်း ၶၢဝ်းတၢင်း 3 ပီပၢႆၶႃႈ။